ဢေႃႈၶႃႈ ႁဝ်းမႃးတူၺ်းၶႃႈၼႃႇဝႃႈ ၵူၼ်းတီႈဢၼ်လူႇတၢၼ်းလႄႈ ၵူၼ်းဢမ်ႇလူႇတၢၼ်းၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ မီးၵူၼ်းမႃးထၢမ်ၽြႃးပဵၼ်ၸဝ်ႈၶႃႈၼႃႇ။ သုမၼၼႆႉ မႃးထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈတီႈၶႃႈ သင်ၸိူဝ်ႉဝႃႈ သႃႇဝၵ်ႈ ႁိုဝ် သႃႇဝၵၶွင်ၽြႃးပဵၼ်ၸဝ်ႈႁဝ်းၼႆႉ မီးသတ်ႉထႃႇ မီးသိၼ်မိူၼ်ၵၼ် လႄႈ ၶဝ်ၸိူဝ်းၼႆႉ တၢႆသေ မိူဝ်းၵိူတ်ႇပဵၼ်ၶုၼ်ၽီမိူၼ်ၵၼ် ၼႂ်းၶႃသွင်ၵေႃႉၼႆႉ ၶႃမီးလွင်ႈသင် ဢၼ်ပႅၵ်ႇပိူင်ႈၵၼ်တီႈၶႃႈၼႆ သုမၼၼႆႉ မႃးထၢမ်ၵၼ်ၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈလၢတ်ႈၼႄဝႃႈ သုမၼဝႃႈ မီးလွင်ႈပႅၵ်ႇပိူင်ႈၵၼ်ယူႇႁႃႈမဵဝ်းဝႃႈၼႃႇ။ ႁႃႈမဵဝ်းၼႆႉ ပဵၼ်သင်လႃႇၼႆ ၶုၼ်ၽီၵေႃႉဢၼ်လူႇတၢၼ်းၼၼ်ႉ တေၼိူဝ်ၵႂႃႇ ၶုၼ်ၽီၵေႃႉဢၼ်ဢမ်ႇလူႇတၢၼ်းၼၼ်ႉ ႁႃႈမဵဝ်းၶႃႈၼႃႇ။ ႁႃႈမဵဝ်းၼႆႉ ပဵၼ်သင်လႃႇ ပေႃးၼႆ ၼိုင်ႈၼႆႉ ဢႃႇယု၊ သွင် ဝၼ်ႇၼ၊ သၢမ် ၸၼ်ႉထၢၼ်ႈ၊ သီႇ တၢင်းသိူဝ်း၊ ႁႃႈ ဢမ်ႇၼၢတ်ႈ။ ၼႂ်းႁႃႈမဵဝ်းၼႆႉၶႃႈၼႃႇ ၵူၼ်းတီႈဢၼ်လူႇတၢၼ်းၼၼ်ႉ တေၼိူဝ်ၵႂႃႇ ၵူၼ်းတီႈဢၼ်ဢမ်ႇလူႇတၢၼ်းၼၼ်ႉၶႃႈၼႃႇ။ ၵမ်းၼႆႉ သုမၼၼႆႉ ၶိုၼ်းထၢမ်ဝႃႈ ပေႃးၸိူင်ႉၼၼ် သင်ၸိူဝ်ႉဝႃႈ ၶုၼ်ၽီသွင်ၵေႃႉၼႆႉ တၢႆသေ ၼႂ်းၽဝၶုၼ်ၽီယဝ်ႉ ၶိုၼ်းလူင်းမႃးၵိူတ်ႇပဵၼ်ၵူၼ်းမိူၼ်ၵၼ်ၶႃႈလူး၊ ၵူၼ်းသွင်ၵေႃႉၼႆႉ တေမီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ပဵၼ်ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈတွပ်ႇဝႃႈ မီးလွင်ႈပႅၵ်ႇပိူင်ႈၵၼ်ယူႇႁႃႈမဵဝ်းၶႃႈ။ ၵူၼ်းတီႈဢၼ်လူႇတၢၼ်း ဢၼ်တၢႆသေ ၼႂ်းၽဝၶုၼ်ၽီ ၶိုၼ်းမႃးၵိူတ်ႇၼႂ်းမိူင်းၵူၼ်းၼႆႉ တေမီးဢႃႇယု ဝၼ်ႇၼ တၢင်းသိူဝ်း ယဝ်ႉၵေႃႈ တေမီးၸၼ်ႉထၢၼ်ႈ ယဝ်ႉၵေႃႈ တေမီးဢမ်ႇၼၢတ်ႈ ဢၼ်ပဵၼ်ၶွင်ၵူၼ်းၼႆႉၶႃႈၼႃႇ တေၼိူဝ်ၵႂႃႇ ၵူၼ်းတီႈဢၼ်ဢမ်ႇလူႇတၢၼ်းၼၼ်ႉ ႁႃႈမဵဝ်းမိူၼ်ၵၼ်ၶႃႈၼႃႇ။ ၵမ်းၼၼ်ႉ ဢၼ်ပဵၼ်သုမၼၼႆႉ ၸင်ႇၶိုၼ်းထၢမ်ဝႃႈ ပေႃးၸိူင်ႉၼၼ် ၽြႃးပဵၼ်ၸဝ်ႈတီႈၶႃႈ သင်ၸိူဝ်ႉဝႃႈ ၵူၼ်းသွင်ၵေႃႉၼႆႉ ဢွၵ်ႇႁဵတ်းမုၼ်ၸဝ်ႈမိူၼ်ၵၼ်ၶႃႈလူး၊ ၵူၼ်းသွင်ၵေႃႉၼႆႉ တေမီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ်တီႈၶႃႈ။ ဢၼ်ပဵၼ်ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈလၢတ်ႈၼႄဝႃႈ မီးလွင်ႈပႅၵ်ႇပိူင်ႈၵၼ်ယူႇႁႃႈမဵဝ်း သုမၼဢိူၺ်းၼႆ။ ၼႂ်းလွင်ႈႁႃႈမဵဝ်းၼႆႉ ပဵၼ်ၸိူင်ႉႁိုဝ်လႃႇ ပေႃးၼႆ ႁဝ်းမႃးတူၺ်းၶႃႈၼႃႇ။ တင်းတီႈပဵၼ်မုၼ်ၸဝ်ႈမိူၼ်ၵၼ်ၶႃႈၼႃႇ။ ၶေႃႈထီႉၼိုင်ႈၼႆႉ ၵေႃႉတီႈဢၼ်ပဵၼ်မုၼ်ၸဝ်ႈ ဢၼ်လူႇတၢၼ်းၼၼ်ႉၶႃႈၼႃႇ ၵၢၼ်ၸႂ်ႉသွႆသၢင်ႇၵၢၼ်းၼႆႉ ၵမ်ႈၼမ် ပဵၼ်ပိူၼ်ႈမႃးဢွၼ်ႇဝွၼ်းသေ ႁႂ်ႈၸႂ်ႉသွႆၶႃႈဝႃႈ။ ဢၼ်ပိူၼ်ႈဢမ်ႇမႃးဢွၼ်ႇဝွၼ်းႁေ ၸႂ်ႉသွႆၼႆႉ မီးၵမ်ႈဢေႇၵူၺ်းၶႃႈဝႃႈၼႃႇ။ ဢၼ်ၼႆႉၶေႃႈထီႉၼိုင်ႈၶႃႈ။ ၶေႃႈထီႉသွင်သမ်ႉ ၵၢၼ်ၵႂႃႇတုင်းသွမ်းသေ ၵိၼ်သုင်းၼၼ်ႉၵေႃႈ ၵမ်ႈၼမ် ပဵၼ်ပိူၼ်ႈဢွၼ်ႇဝွၼ်းသေ တုင်းသွမ်းၵိၼ်သုင်း။ ဢၼ်ပိူၼ်ႈဢမ်ႇဢွၼ်ႇဝွၼ်းသေ ႁႂ်ႈၵႂႃႇတုင်းသွမ်းၵိၼ်သုင်းၼၼ်ႉ မီးၵမ်ႈဢေႇၵူၺ်းၼႆၶႃႈဝႃႈၼႃႇ။ ထီႉသၢမ်ၼႆႉသမ်ႉ ၵၢၼ်ၸႂ်ႉၶူဝ်းၶွင် ဢီႈသင်သေဢမ်ႇဝႃႈၶႃႈၼႃႇ ဢၼ်ပဵၼ်မုၼ်ၸဝ်ႈၶဝ်ၸႂ်ႉၼၼ်ႉ ၵမ်ႈၼမ် ထုၵ်ႇပိူၼ်ႈဢွၼ်ႇဝွၼ်းသေ ႁႂ်ႈၸႂ်ႉသွႆ။ ဢၼ်ဢမ်ႇထုၵ်ႇပိူၼ်ႈဢွၼ်ႇဝွၼ်းသေ ၸႂ်ႉတိုဝ်းၼၼ်ႉ မီးၵမ်ႈဢေႇၵူၺ်းၼႆၶႃႈဝႃႈ။ ဢၼ်ၼႆႉပဵၼ်ၶေႃႈထီႉသၢမ်ၶႃႈ။ ၵမ်းၼႆႉ ႁဝ်းမႃးတူၺ်းၶေႃႈထီႉသီႇၶႃႈၼႃႇ။ ဢီႈယွတ်ႈဢီႈယႃ ဢၼ်တေလုမ်းလႃးႁၵ်ႉသႃ ယေႃးၵႃႇတၢင်းပဵၼ်ၼၼ်ႉၵေႃႈ ၵမ်ႈၼမ် ထုၵ်ႇပိူၼ်ႈဢွၼ်ႇဝွၼ်းသေ ႁႂ်ႈၸႂ်ႉတိုဝ်းၵိၼ်သုင်း ဝႃႈယႃႈယႃၸိူဝ်းၼၼ်ႉ။ ဢၼ်ဢမ်ႇထုၵ်ႇပိူၼ်ႈဢွၼ်ႇဝွၼ်းသေ ႁႂ်ႈၸႂ်ႉတိုဝ်းၼၼ်ႉ ပဵၼ်ၵမ်ႈဢေႇၵူၺ်းၼႆၶႃႈဝႃႈ။ ဢၼ်ၼႆႉပဵၼ်ၶေႃႈထီႉသီႇၶႃႈ။ ၵမ်းၼႆႉ ႁဝ်းမႃးတူၺ်းၶေႃႈထီႉႁႃႈၶႃႈၼႃႇ။ သင်ယူႇႁူမ်ႈၵၼ် ၸွမ်းမူႇဢူၺ်းၵေႃႉ ဢၼ်ပဵၼ်ၽူဝ်ႇမၸၼ်ႇမိူၼ်ၵၼ်ၶႃႈၼႃႇ ယူႇၸွမ်းၵူၼ်းၼမ်ၸိူဝ်းၼၼ်ႉၼေႃႈ။ ၵမ်ႈၼမ်ၼႆႉ ပိူၼ်ႈႁဵတ်းလွင်ႈလီပဵင်းပေႃးၸႂ်ပၼ်ၵမ်ႈၼမ်ၶႃႈဝႃႈ။ ဢၼ်ပိူၼ်ႈႁဵတ်းပၼ် ဢၼ်ဢမ်ႇပဵင်းပေႃးၸႂ်ၼႆႉ မီးၵမ်ႈဢေႇၵူၺ်းၼႆၶႃႈဝႃႈၼႃႇ။ ဢၼ်ၼႆႉၶေႃႈထီႉႁႃႈၶႃႈ။ ၵမ်းၼႆႉ သုမၼ သမ်ႉၶိုၼ်းထၢမ်ထႅင်ႈဝႃႈ ၽြႃးပဵၼ်ၸဝ်ႈတီႈၶႃႈ သင်ၸိူဝ်ႉဝႃႈ မုၼ်ၸဝ်ႈသွင်ၵေႃႉၼႆႉ လႆႈပဵၼ်ၸဝ်ႈရႁၢၼ်းတႃႇမိူၼ်ၵၼ်ၶႃႈလူး၊ လွင်ႈပႅၵ်ႇပိူင်ႈၵူၼ်းသွင်ၵေႃႉၼႆႉ တေမိူၼ်ႁိုဝ်ၶႃႈ ၼႆဝႃႈ။ ၽြႃးပဵၼ်ၸဝ်ႈ ၸင်ႇလႆႈတွပ်ႇဝႃႈ သုမၼ ႁဝ်းဢမ်ႇလႆႈၵၢဝ်ႇထိုင် လွင်ႈပႅၵ်ႇပိူင်ႈၵၼ် သင်ဝႃႈၶဝ်ႈထိုင်ၼႂ်းဝိမုတ်ႉယဝ်ႉ ပေႃးၼႆၸိုင် ဢမ်ႇမီးလွင်ႈပႅၵ်ႇပိူင်ႈၵၼ်ယဝ်ႉၶႃႈဝႃႈၼႃႇ။ သင်ၸိူဝ်ႉဝႃႈ ၶဝ်ႈထိုင်ၼႂ်းဝိမုတ်ႉတိ ႁိုဝ် ပေႃးပဵၼ်ရႁၢၼ်းတႃႇယဝ်ႉၶႃႈ ဢမ်ႇမီးလွင်ႈပႅၵ်ႇပိူင်ႈၵၼ်ယဝ်ႉၶႃႈၼႃႇ။ ၵမ်းၼႆႉ ဢၼ်ပဵၼ်သုမၼၼႆႉ ၸင်ႇၶိုၼ်းၵၢဝ်ႇဝႃႈ ဢူဝ်း ၼႃႈလီဢၢမ်းတီႈၶႃႈၼေႃႈ။ ပေႃးၸိူင်ႉၼၼ် ၵူၼ်းႁဝ်းၶႃႈၼႆႉ ထုၵ်ႇလီလူႇတၢၼ်းၶႃႈဝႃႈ။ ဢမ်ႇဝႃႈတေပဵၼ်ၶုၼ်ၽီၵေႃႈ မၼ်းယင်းသူင်ႇပၼ်ႁႂ်ႈႁဝ်းပႅၵ်ႇပိူင်ႈၵၼ်၊ ဢမ်ႇဝႃႈတေမႃးၵိူတ်ႇပဵၼ်ၵူၼ်းၵေႃႈ မၼ်းယင်းသူင်ႇပၼ်ႁႂ်ႈႁဝ်းပႅၵ်ႇပိူင်ႈၵၼ်၊ ဢမ်ႇဝႃႈတေပဵၼ် မုၼ်ၸဝ်ႈၵေႃႈ မၼ်းယင်းသူင်ႇပၼ်ႁႂ်ႈႁဝ်းပႅၵ်ႇပိူင်ႈၵၼ်ၶႃႈၼေႃႈ။ ပေႃးၸိူင်ႉၼၼ် ၵူၼ်းႁဝ်းၶႃႈၼႆႉ ထုၵ်ႇလီလူႇတၢၼ်းတီႈၶႃႈၼေႃႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈတွပ်ႇဝႃႈ ၸႂ်ႈယဝ်ႉ ၸႂ်ႈယဝ်ႉ သုမၼ ၵူၼ်းႁဝ်းၼႆႉ ထုၵ်ႇလီလူႇတၢၼ်းတၢၼ်း။ ဢမ်ႇဝႃႈတေပဵၼ်ၵူၼ်းၵေႃႈ မၼ်းတေသူင်ႇပၼ်ႁႂ်ႈႁဝ်း လႆႈလီလႆႈပဵၼ် လႆႈၵတ်းလႆႈယဵၼ် မီးဢႃႇယု ဝၼ်ႇၼ တၢင်းသိူဝ်း ၸၼ်ႉထၢၼ်ႈ ဢမ်ႇၼၢတ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ထုၵ်ႇလီလူႇတၢၼ်းၼႆႉၼႃႇ။ သင်ၸိူဝ်ႉဝႃႈ ႁဝ်းၶႂ်ႈမၢၵ်ႈမီး ၼႂ်းၸၢတ်ႈၼႆႉၸၢတ်ႈၼႃႈ ပေႃးဝႃႈၼႆၸိုင် ႁဝ်းၶႃႈထုၵ်ႇလီလူႇတၢၼ်းတၢၼ်းၶႃႈၼႃႇ။ ၵၢၼ်လူႇတၢၼ်းတၢၼ်း ၶဝ်ႈၼမ်ႉတၢင်းၵိၼ် ၶူဝ်းၶွင် မွၵ်ႇမႆႉၶွင်ႁွမ် ၸိူဝ်းၼႆႉၶႃႈၼႃႇ တေႁဵတ်းႁႂ်ႈႁဝ်းၶႃႈ မီးဢႃႇယု ဝၼ်ႇၼ သုၶ ၵေႃႈမီးၸၼ်ႉထၢၼ်ႈ ယဝ်ႉၵေႃႈ တေမီးဢမ်ႇၼၢတ်ႈ ၼႂ်းၽဝၵူၼ်း။ သင်ၸိူဝ်ႉဝႃႈ မိူဝ်းပဵၼ်ၶုၼ်ၽီၵေႃႈ ႁဝ်းၶႃႈတေမီးဢမ်ႇၼၢတ်ႈ ၼႂ်းၶုၼ်ၽီ။ သင်ၸိူဝ်ႉဝႃႈ မႃးပဵၼ်မုၼ်ၸဝ်ႈ မုၼ်ၸၢင်းသေဢမ်ႇဝႃႈ ႁဝ်းၶႃႈၵေႃႈ တေမီးပိူၼ်ႈၵိူဝ်းလီၼပ်ႉယမ် ၶႂ်ႈလူႇၶႂ်ႈတၢၼ်းႁဝ်းၶႃႈၼႃႇ ၵေႃႈတေမီးတိူဝ်းလိူဝ်မႃးၼႆ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈထုၵ်ႇလီလူႇတၢၼ်းတၢၼ်းၶႃႈၼႃႇ။